မႂ်ႇသုင်ၶႃႈ ပီႈၼွင်ႉတႆး ဢူၺ်းၵေႃႉဢူၺ်းသေႇၶဝ် ၼႂ်းသူဝ်ႇသျႄႇမီႇတီႇယႃႇ ယဝ်ႉၵေႃႈ ၼႂ်းၸုမ်းၽႃႇသႃႇလိၵ်ႈလၢႆးတႆးလႄႈသင် ယၢမ်းမိူဝ်ႈၼိုင်ႈ ၼႂ်းၾဵတ်ႉ ၼႂ်းလၢႆး ၼႂ်းၾဵတ်ႉလႄႈသင် ၼႂ်းၾႅၼ်ႇၽဵတ်ႉလႄႈသင်ၼႆႉ မၼ်းမိူဝ်ႈၼႆႉ တေမႃးႁဵတ်းၼႄလၢႆး ဢၼ်ဝႃႈ လွၵ်းလၢႆးယႃႉၽိတ်းၼႆႉၶႃႈၼေႃႈ။ လွၵ်းလၢႆးယႃႉၽိတ်းပႅတ်ႈၼႆႉ မၼ်းဢမ်ႇၸႂ်ႈၽိတ်းၽႂ် မၼ်းပဵၼ်ၽိတ်းတူဝ်ၸဝ်ႈၵဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈ မၼ်း မိူၼ်ၸိူင်ႉၼင်ႇဝႃႈ ၽိတ်းတူဝ်ၸဝ်ႈၵဝ်ႇၼႆႉ မၼ်းၼမ်ၼႃႇယဝ်ႉ မၼ်းဢမ်ႇၶႂ်ႈလဵၼ်ႈယဝ်ႉ ဢၼ်ၼႆႉၵေႃႈ ႁဝ်းၶႂ်ႈယႃႉမၼ်းၼႆႉၵေႃႈ မီးလွၵ်းလၢႆးမၼ်းၵၼ်ၼႃႇ။ မၼ်းမိူဝ်ႈၼႆႉ မႃးတူၺ်းၸွမ်းၵၼ်ၶႃႈၼေႃႈ။ ၵမ်းၼႆႉ တေပဵၼ်ၽိတ်းဢၼ်ၼႆႉၶႃႈၼေႃႈ။ တႆးၼုမ်ႇဢွၼ်ႇ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေဢမ်ႇလဵၼ်ႈယဝ်ႉၼႆၶႃႈၼေႃႈ။ တေသၢင်ႈၽိတ်းမႂ်ႇၼႆၶႃႈၼေႃႈ။ တေဢမ်ႇလဵၼ်ႈယဝ်ႉၼႆၶႃႈ။ ယဝ်ႉၵေႃႈ တေမႃးယႃႉၼႆၶႃႈၼေႃႈ။ ဢွၼ်တၢင်းသုတ်း ၶဝ်ၵေႃႈ တီႈၼႆႈၶႃႈၼေႃႈ။ သၢမ်ၶိတ်ႇၶႃႈၼေႃႈ။ သၢမ်ၶိတ်ႇ ယဝ်ႉၵေႃႈ လိူၼ်ႈလူင်းမႃးၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းပၼ်တီႈၼႆႈၶႃႈၼေႃႈ။ လုၵ်ႈၽိူင်းၼႆႉၶႃႈၼေႃႈ။ ၼဵၵ်းပၼ်တီႈ သႅတ်ႉထိင်ႇ ၼႆႉၶႃႈၼႃႇ။ ယဝ်ႉၵေႃႈ မႃးၼဵၵ်းပၼ်တီႈ ႁၢင်ႈၵူၼ်းၼႆႉၶႃႈ သႅတ်ႉထိင်ႇ ထႅင်ႈၵမ်းၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေၶဝ်ႈမႃးၼႃႈၼႆႉၶႃႈၼႃႇ။ ယဝ်ႉၵေႃႈ မၼ်းတေၶဝ်ႈမႃးၼႃႈၼႆႉ ယဝ်ႉၵေႃႈ ႁဝ်းတေ ႁႃလူင်းမႃးတီႈၼႆႈၶႃႈၼေႃႈ။ ႁႃလူင်းမႃးၼႆႉ မၼ်းတေမီးဢၼ် ၼႆႉၶႃႈ ၼႆႉၶႃႈၼႃႇ။ ၼႆႉၶႃႈၼေႃႈ။ ၵၢၼ်ပဵၼ်ၸဝ်ႈၶွင် လႄႈ ၵၢၼ်ၶူပ်ႉၶုမ်ပၼ်းသီး ၼႆႉၶႃႈၼေႃႈ။ ၼႆႉၶႃႈၼႃႇ။ ၼဵၵ်းပၼ်တီႈၼႆႈၶႃႈၼေႃႈ။ ဢၼ်ၼႆႉ လိူၵ်ႈလႆႈဝႃႈ ႁႂ်ႈတမ်းၼိူၼ်းၵၢၼ်ၵပ်းပၼ်းသီးၶွင်ၶုၼ် อย่างไร จากการที่เสียชีวิต ဝႃႈ။ ဢၼ်ၼႆႉ တၢင်းၼိူဝ်ၼႆႉ မၼ်းဢမ်ႇၸႂ်ႈၶႃႈၼေႃႈ၊ ဢမ်ႇၸႂ်ႈတၢင်းၼိူဝ်ၼႆႉၶႃႈၼေႃႈ၊ မၼ်းတေပဵၼ်တၢင်းၼႆႉၶႃႈၼေႃႈ၊ တၢင်းၼႂ်းၵႂၢင်ၼႆႉ ၼႂ်းၵၢင်ၼႆႉၶႃႈၼေႃႈ။ ၵၢၼ်ပိတ်းလႄႈ သႂ်ႇငၢၼ်း ၵၢၼ်လူပ်းၼႆႉ ပိတ်းသႂ်ႇငၢၼ်း ชั่วคราว หรือ ปิด ลบบัญชีของคุณ อย่างถาวร ၼႆႉၶႃႈၼေႃႈ။ ၼႆႉၶဝ်ႈၵႂႃႇၶႃႈ လူပ်းပၼ်းသီးၼႆႉၶႃႈၼေႃႈ။ ၼႂ်းထႅဝ်တႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းလဵၵ်ႉပၼ်တီႈၼႆႈထႅင်ႈၵမ်းၶႃႈၼေႃႈ။ ယဝ်ႉၵေႃႈ ၼဵၵ်းတမ်းၼိူၼ်းၵၢၼ်ၶႃႈၼေႃႈ။ ယဝ်ႉၵေႃႈ လူပ်းပၼ်းသီးၶႃႈ။ ၵမ်းၶႃႈၼေႃႈ၊ တေသႂ်ႇမၢႆလပ်ႉၵမ်းၶႃႈၼေႃႈ။ ၼႆႉၶႃႈၼေႃႈ၊ ပေႃးႁဝ်းသႂ်ႇမၢႆလပ်ႉႁဝ်းယဝ်ႉၼႆ ႁဝ်းၼဵၵ်းပၼ်တီႈၼႆႈၶႃႈ ၵမ်းၶႃႈၼႃႈ၊ တီႈသွမ်ႇသွမ်ႇၼႆႉၶႃႈၼႃႈ၊ ယဝ်ႉၵေႃႈ လူပ်းပၼ်းသီးၼႆႉၶႃႈၼေႃႈ။ ၼႆႉၶႃႈၼႃႈ၊ မၼ်းတေဢွၵ်ႇၵမ်းလဵဝ်ၶႃႈ။ ၼႆႉၶႃႈၼေႃႈ၊ ၼႆႉၵေႃႈ လူပ်းဢွၵ်ႇၶႃႈၼေႃႈ။ ယဝ်ႉဝႃႈ ပေႃးလူပ်းယဝ်ႉ ပေႃးႁဝ်းလူပ်း ပေႃးႁဝ်းၽႅတ်ႈပႅတ်ႈယဝ်ႉ ပေႃးႁဝ်းယႃႉယဝ်ႉၼႆ ယႃႇပေၶဝ်ႈၶိုၼ်းၶႃႈၼႃႈ။ မွၵ်ႈ 30 ဝၼ်းၼႆႉ ယႃႇပေၶဝ်ႈၶိုၼ်းၶႃႈၼေႃႈ။ ပေႃးၶဝ်ႈၶိုၼ်းၵေႃႈ မၼ်းတေၶိုၼ်းလဵၼ်ႈလႆႈၶိုၼ်းယူႇ ၵူၺ်းၼႃႇ မၼ်းတေ ပေႃးႁဝ်းလႆႈယႃႉယဝ်ႉၼႆၵေႃႈ တႄႉၵေႃႈ ၶဝ်ယႃႇပေၶဝ်ႈၶိုၼ်းၶႃႈၼႃႈ။ ယဝ်ႉၵေႃႈ ၼဵၵ်းပၼ်တီႈၶႃႈၼႆႉၶႃႈၼေႃႈ။ ယဝ်ႉၵေႃႈ ลบบัญชีจากอุปกรณ์ ၼႆႉၶႃႈၼေႃႈ။ ၵိူတ်ႇဢၼ်လႂ်ၵေႃႈၶႃႈၼႃႈ။ မႃးၵႃႈၼႆႉ ယဝ်ႉၵေႃႈ ပေႃးၵျိူၵ်ႈၵေႃႈ ၵူတ်းလၢႆႉ ၵူတ်းသျႄး၊ ပေႃးၵျိူၵ်ႈၵေႃႈ ၵူတ်းလၢႆႉ၊ ပေႃးၸႂ်ႈၵေႃႈ ၵူတ်းသျႄး ၼဵၵ်းတိတ်းတၢမ်း ၵူတ်းတိတ်းတၢမ်းပၼ်လႄႈ ၼဵၵ်းသပ်ႉသၶရၢႆႉပၼ် ၼႂ်းၶျွင်ႈယူႇထုပ်ႉ သမ်ႇၽၢတ်ႇၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။